မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၽူင်ႉတႅၵ်ႇ တီႈမိူင်းလၢဝ်း။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ၵူၼ်းၶၢႆၶမ်းၵေႃႉၼိုင်ႈၼေႃႈ ဢဝ်မႅဝ်းတီႈဢၼ်လဵင်ႉဝႆႉၼၼ်ႉၶႃႈ မႃးႁဵတ်းပဵၼ်ၼၢင်းပႅပ်ႇၼႆ ဢဝ်ၵႂႃႇဢဝ်မႃးၶႃႈ ႁဵတ်းႁႂ်ႈသႅင်ႇလၢၼ်ႉၶဝ်ၼၼ်ႉ မီးၵူၼ်းမႃးသိုဝ်ႉမႃးပၼ်ႁႅင်း တင်းၼမ်တင်းလၢႆၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ တီႈၼႂ်းမိူင်းၶႅမ်ႇပူဝ်းတီးယႃးၼၼ်ႉ မီးလွင်ႈၶဵင်ႈၶႅင် ၵူတ်ႇထတ်းတီႉယွပ်းၵူၼ်းၸိူဝ်းတီႈဢၼ်ၵဵဝ်ႇၶွင်ႈၸွမ်း ၸၢပ်ႈၽႅၼ်ႇ လဵၼ်ႈတၢင်းဢွၼ်ႊလၢႆႊ လႆႈၸဵမ်ၸိူဝ်းၼႆႉဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 10 ၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၵႃးလူင်လမ်းၼိုင်ႈ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ မီးၵႂၼ်းၾႆးပေႃႇမႃး ႁဵတ်းၸိူင်ႉၼႆၶႃႈၼႄၼႃႇ။ ၶၢဝ်းယၢမ်းသိုပ်ႇမႃး ဢမ်ႇပေႃးႁိုင်ဢီႈသင်ၶႃႈ ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၽူင်ႉတႅၵ်ႇၼင်ႁၢဝ်ႈႁႅင်းၶႃႈၼေႃႈ ၾႆးလုၵ်ႉမႆႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ။ လႆႈႁူႉဝႃႈပဵၼ်ၵႂႃႇမိူဝ်ႈၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆ ဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၵေႃႈတေလႆႈဝႃႈ မိူဝ်ႈၶမ်ႈဝႃးတီႈပူၼ်ႉမႃးၼႆႉ တီႈဝၢၼ်ႈၼႃးတိူဝ်ႇ ဝဵင်းၶမ်းၵိူတ်ႇ မိူင်းပေႃႇလီႇၶမ်းသႆး မိူင်းလၢဝ်းၼႆၶႃႈဢေႃႈ။ ၵူၼ်းဢၼ်လႆႈၸဵပ်းမၢတ်ႇႁႃႉ ဢမ်ႇၼၼ်ၵေႃႈ ၵူၼ်းလူႉသဵင်ႈသၢႆၸႂ်ၼႆၼၼ်ႉတႄႉၵေႃႈ ဢမ်ႇလႆႈႁူႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းၵႂႃႇဝႃႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေၵေႃႈၼႆ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးၶႃႈ။ ဢၼ်ၼႆႉၵေႃႈပဵၼ်တီႈမိူင်းတူႇရၵီႇၼႆၶႃႈဢေႃႈ။ တီႈၵၢတ်ႇတီႈၼိုင်ႈၶႃႈ မီးၸိုဝ်ႈဝႃႈ ၵရႅၼ်ႇပႃႇသႃႇ ၼႂ်းဝဵင်းလူင်ဢိတ်ႉသတၼ်ႇပူလ် မိူင်းတူႇရၵီႇၶႃႈၼေႃႈ။ မီးၵူၼ်းၶၢႆၶမ်းၵေႃႉၼိုင်ႈၶႃႈ ၶဝ်ၼႆႉၵေႃႈလႆႈလိူၵ်ႈဢဝ် လွၵ်းလၢႆးလၢၵ်ႇလၢၵ်ႇလၢႆးလၢႆးၼႆၶႃႈၼႃႇ။ မီးၽူႈလႂ်ၽႂ်ဝူၼ်ႉထိုင်လႆႈႁဵတ်းၼႂ်းလုၵ်ႈလုမ်ႈၾႃႉလူင်ၼႆႉၼႆၶႃႈဢေႃႈ။ ပိူဝ်ႈတႃႇၼႄ ၾၢင်ႁၢင်ႈ ၶိူင်ႈႁဵတ်းႁၢင်ႈဢၼ်မီးၵႃႈမီးၶၼ် မိူၼ်ၼင်ႇဝႃႈၶမ်းဝႃႈသင်ဝႃႈၸိူဝ်းၼႆႉ မႃးၼႄမႃးၶျူဝ်းႁဵတ်းၸိူဝ်းၼႆႉၼၼ်ႉၶႃႈၼႃႇ။ ပေႃႈၵႃႉၵေႃႉၼႆႉၵေႃႈ ၸင်ႇလႆႈဢဝ်မႅဝ်းဢၼ်တီႈလဵင်ႉဝႆႉတီႈၼႂ်းႁေႃၼႂ်းႁိူၼ်းၼႆႉၶႃႈ မႃးၸႂ်ႉႁႂ်ႈမၼ်းပဵၼ်ၵၢၼ်ပဵၼ်ငၢၼ်းၶႃႈၼေႃႈ။ ဢဝ်မႃးႁဵတ်းပဵၼ်ၼၢင်းပႅပ်ႇၶမ်း မူဝ်ႇတႄႇၶမ်း ႁဵတ်းၼႆဝႃႈၼႆၼႃႇ။ ဢဝ်ၶမ်းလူင်ၼႆႉ ယဝ်ႉၵေႃႈ ၶိူင်ႈႁဵတ်းႁၢင်ႈ ႁၢင်ႈလီႁၢင်ႈငၢမ်းၼႆႉ မႃးႁွႆႈ မႃးတိုဝ်းပၼ်မၼ်း ယဝ်ႉၵေႃႈ ႁႂ်ႈမၼ်းၸႂ်ႉမၼ်းၶျူဝ်းပၼ် ၵူၼ်းဢၼ်မႃးသိုဝ်ႉမႃးပၼ်ႁႅင်းဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၵူၼ်းတီႈဢၼ်ပိူၼ်ႈပႆၵႂႃႇပႆမႃး တီႈပိူၼ်ႈႁၼ်ၼႆႉ ပိူၼ်ႈၵေႃႈဢွၼ်ၵၼ် တိုၼ်ႇတႃတိုၼ်ႇၸႂ်ၶႃႈၼေႃႈ။ သေၵေႃႈ ဢွၼ်ၵၼ်ထၢႆႇၶႅပ်းႁၢင်ႈဝႃႈသင်ဝႃႈၸိူဝ်းၼႆႉႁေလႄႈ သမ်ႉပေႃးလိုဝ်းလင်လူင်ၵႂႃႇၶႃႈ။ ဢဝ်ၵႂႃႇဢဝ်မႃးၶႃႈၼႃႇ ပီႈၼွင်ႉၶႃႈ ၶၢဝ်းယၢမ်း 1 ဝူင်ႈၵႃႈၼၼ်ႉၵူၺ်းၶႃႈ။ သဵၼ်ႈသၢႆမၢႆ လွင်ႈၶၢႆၶမ်းၶဝ်ၼႆႉၶႃႈၼႃႇ ပုင်ႈၶိုၼ်ႈၼႆႉ ဢဝ်ႁူဝ်ပၢၵ်ႇမၼ်းဝႃႈၼႆတႄႉ 100% 100% လုၵ်ႉၵွၼ်ႇၼႆၶႃႈဢေႃႈၼႃႇ။ သေၵေႃႈ မၼ်းၸၢႆးၼႆႉ ထုၵ်ႇၺႃးပိူၼ်ႈယုၵ်ႉယွင်ႈဝႃႈ ပဵၼ်ၵူၼ်းတီႈဢၼ်မီးပၢႆးဝူၼ်ႉ ၾၢႆႇလွၵ်းၵၢတ်ႇ ၵၢၼ်ၵႃႉၵၢၼ်ၶၢႆ တႄႉတႄႉယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ War Forum ဢွၵ်ႇဝႆႉၼႆၶႃႈၼႃႇ။ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ႁဝ်းလႆႈတွၼ်ႈသွၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ မိူၼ်ၼင်ႇၵူၼ်းၵႃႉၵူၼ်းၶၢႆၶဝ်ၸိူဝ်းၼႆႉၼႆ ၵူၼ်းတီႈဢၼ်မီး ပၢႆးဝူၼ်ႉ ဢၢႆႇတီႇယႃႇ ဝူၼ်ႉၶူင်သၢင်ႈႁဵတ်းဢွၵ်ႇ ဢၼ်တီႈဢမ်ႇမိူၼ်ပိူၼ်ႈဝႃႈသင်ဝႃႈၸိူင်ႉၼႆၼေႃႈ မၼ်းၵေႃႈၵႆႉလႆႈႁပ်ႉတိုဝ်ႉတၢင်းလီၼႆ။ မိူဝ်ႈၵႃႈၵွၼ်ႇပူၼ်ႉမႃး ၸဵမ်ပူၼ်ႉၼႆ ႁဝ်းၶႃႈတေႁၼ်လႆႈဝႃႈ ဢၼ်မႃးႁွႆႈတိုဝ်းငိုၼ်းဝႃႈ မႃးၸွင်ႇယႃႇၶူဝ်းသၼႃႇ တေလႆႈပဵၼ်ၵူၼ်းလဝ်းလဝ်း ၵူၼ်းႁၢင်ႈႁဵတ်းၸိူင်ႉၼႆမႃးၼႆၼေႃႈ။ ၵူၺ်းၵႃႈ လင်လင်မႃးၼႆႉၼႆ ပေႃးဝႃႈပဵၼ်ပိူင်ပဵၼ်လၢၵ်ႇလၢႆးၼႆၵေႃႈ ၵူၼ်းၼႆႉတိူဝ်းသူၼ်ၸႂ်မႃး ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၸွင်ႇလီႁႃႉၶႃႈၼႆ ၼွင်ႉၶမ်း ဢေႃႈ ၼွင်ႉၶမ်းဝႃႈ ၼွင်ႉမႅဝ်း ပဵၼ်ၶမ်းမူတ်းဢႃႈ။ လူဝ်ႇႁွင်ႉၸိုဝ်ႈဝႃႈ ၼွင်ႉၶမ်းၼႆႉ ၼွင်ႉၶမ်းမႅဝ်းၼႆႉၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တီႈမိူင်းၶႅမ်ႇပူဝ်းတီးယႃးၶႃႈ မီးလွင်ႈၶဵင်ႈၶႅင်ၵူတ်ႇထတ်းၵူၼ်းလႅၼ်တၢင်းဢွၼ်ႊလၢႆႊ ၸႅပ်းၽႅၼ်ႉၼႆၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းလႄႈ ၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈၶဝ်ၼႆၶႃႈၼႃႇ ၶဝ်ၼႆႉၵေႃႈလႆႈၶပ်းၶိုင်သူင်ႇၵူၼ်းၼႆႉ ပွၵ်ႈၶိုၼ်းမိူင်းၶႃႈ ၼႂ်းၶမ်ႈ တႄႇဢဝ်ၼႂ်းၶမ်ႈၶိုၼ်းဝၼ်းထီႉ 8 တေႃႇထိုင်ၵၢင်ၸဝ်ႉဝၼ်းထီႉ 9 ၼႆၶႃႈၼႃႇ လႆႈသူင်ႇၵူၼ်းၶႄႇ 339 ၵေႃႉ ၼႂ်းၼၼ်ႉမီးၽူႈယိင်း 13 ၵေႃႉၶႃႈ။ သူင်ႇၶီႇႁိူဝ်းမိၼ်ႁႅဝ်ၵေႃႈ ပွၵ်ႈမိူဝ်းၶပ်းၶိုင်ၸွမ်းၼင်ႇပၵ်းပိူင်မၢႆမီႈႁဵတ်းၼႆၶႃႈၼေႃႈ။ ႁိူဝ်းမိၼ်တီႈဢၼ်ၶဝ်ၶီႇမိူဝ်းၼႆႉတႄႉၵေႃႈ ပဵၼ်ႁိူဝ်းမိၼ်တီႈဢၼ်ၶဝ်ၶၢတ်ႈဢဝ်ပဵၼ်တင်းလမ်းၼႆၶႃႈ။ ၶိုၼ်ႈႁိူဝ်းမိၼ်တီႈၵႂၢင်းႁိူဝ်းမိၼ် ဢိၼ်ႇတိူဝ်ႇၼႅသျိၼ်ႇၼႄႇ တေႇၶျူဝ်းၼႆဢေႃႈ။ ၵူၼ်းၸိူဝ်းၼႆႉ ၵမ်ႈပႃႈၼမ်တႄႉၵေႃႈ ၸိူင်ႉဝႃႈၼၼ်ႉယဝ်ႉၶႃႈ ၶဝ်ႁဵတ်းၽိတ်းၵဵဝ်ႇၵပ်းလူၺ်ႈလွင်ႈလႅၼ်ပိူၼ်ႈတၢင်းဢွၼ်ႊလၢႆႊႁႃႉ ၸႃႇၽႅၼ်ႇဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈဢၼ်ၶဝ်ႈမႃးဝတ်းဝႂ် ဢႃႇယုဢသၢၵ်ႈမၼ်းမူတ်းႁႃႉ ဝတ်းဝႂ်ဢမ်ႇတဵမ်ထူၼ်ႈႁႃႉ ဝႃႈသင်ဝႃႈ ၸိူင်ႉၼႆၼႆဢေႃႈ။ လႆႈႁူႉဝႃႈ ၼပ်ႉတင်ႈဢဝ်လိူၼ်ထူၼ်ႈ 6 ပီ 2025 တီႈပူၼ်ႉမႃးၼႆႉ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ လႆႈပိၵ်ႉပႅတ်ႈ ႁူင်းၶေႃးသဵၼ်ႇတိူဝ်ႇ ႁူင်းၸႃႇၽႅၼ်ႇၼႆႉ ၵႂႃႇယဝ်ႉမွၵ်ႈ 250 တီႈ ပေႃးယဝ်ႉၵေႃႈ ထွၼ်ပႅတ်ႈဝႂ်ၶႂၢင်ႉပိုတ်ႇ ၶႃႇသီႇၼူဝ်ႇၼႆႉ 91 တီႈၶႃႈ။ ပေႃးယဝ်ႉၵေႃႈ တေႃႉဢွၵ်ႇၵူၼ်း ဢၼ်ယူႇသဝ်းၼႂ်းပိုၼ်ႉတီႈၸိူဝ်းၼၼ်ႉ ဢၼ်ၵဵဝ်ႇၶွင်ႈၸွမ်းၸိူဝ်းၼႆႉၶႃႈ 210,000 ၵေႃႉၶႃႈ။ ပေႃးယဝ်ႉၵေႃႈ လိုပ်ႈလမ်းၵူၼ်းၼွၵ်ႈမိူင်းဢွၵ်ႇၼႆႉၶႃႈၼႃႇ ဢွၵ်ႇၶိုၼ်းမိူင်းၼႆႉ မွၵ်ႈ 10,000 ၵေႃႉ လႆႈၸိူဝ်းၼႆႉၼႆဢေႃႈ။ ၼႂ်းပီ 2025 ၼၼ်ႉၵူၺ်းၶႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ လႆႈသူင်ႇတူဝ်ၵူၼ်းၼွၵ်ႈမိူင်း ဢၼ်ႁဵတ်းဢမ်ႇၸွမ်းမၢႆမီႈၼႆႉ မီးယူႇ 13,000 ၵေႃႉ ဢၼ်လုၵ်ႉမႃးတီႈ 66 ၸိုင်ႈမိူင်းၶႃႈ။ တေလႆႈဝႃႈ ၽိူမ်ႉၶိုၼ်ႈၼႆႉ ႁိမ်းၸမ် 57% ၼႆၶႃႈဢေႃႈ။ ဢထိၵပိူင်လူင် ၵမ်ႈပႃႈၼမ်တႄႉၵေႃႈ တေပဵၼ်ၵူၼ်းၶႄႇၶႃႈ မီးယူႇ 4,806 ၵေႃႉ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတင်းသၢမ်တွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ War Forum ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၶမ်းဢိတ်းၼိုင်ႈၶႃႈၼေႃႈ။ ၶၼ်ၶမ်းၼႆႉ ပဵၼ်ၵႂႃႇၵႃႈႁိုဝ်ၵႃႈႁႃယဝ်ႉၼေႃႈ။ ၶၼ်ၶမ်းတီႈၼႂ်းမိူင်းထႆး ယဝ်ႉၵေႃႈ ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆး ဢွၼ်တၢင်းၶႃႈ။ ၶၼ်ၶမ်းတီႈၼႂ်းမိူင်းထႆး ပေႃးဝႃႈပဵၼ်ၶမ်းတႅင်ႁဝ်းၶႃႈ မီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,100၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,300။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,660၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,100 ၼႆၶႃႈဢေႃႈ။ ၶမ်းၶိူၼ်ႈၼႃႇၼေႃႈ ပီႈၼွင်ႉႁဝ်း တေလႆႈဝႃႈ ၶမ်းၶိုၼ်ႈၼႆႉၼႃႇ မိူဝ်ႈတႄႇလွမ်ဝူၼ်ႉဝႃႈ ၶမ်းၼႆႉတေလူင်း လူင်း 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 လူင်းၵႂႃႇႁႂ်ႈၼႃႇ ၵူၺ်းၵႃႈလူင်းဢိတ်းၵူၺ်း မိူဝ်ႈၽွင်းတီႈဢၼ်လူင်းထိုင် 60,000 ပၢႆၼၼ်ႉၼႃႇ တွၼ်ႈတႃႇပီႈၼွင်ႉၶႃႈၵေႃႈ လႆႈတီႈတၼ်းသိုဝ်ႉဝႆႉတႄႉ မႃးၶၢႆ ၽိူဝ်ႇဝႃႈၶိုၼ်ႈမႃးထိုင် 70,000 ပၢႆၼႆၵေႃႈ လႆႈၼမ်ႉမျၢတ်ႈမၼ်းယူႇပဵၼ်လၢႆႁဵင်ဢေႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼေႃႈ။ ၶမ်းတႅင်ၶႃႈ သၼိတ်ႉႁွင်း ဢၼ်ဝႃႈၼႆႉ 16 ပႄးၼႆႉၼႃႇ ပေႃးႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,580,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,680,000။ ၶမ်းႁၢင်ႈၶိူင်ႈၶႃႈ 15 ပႄး ပေႃးႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,960,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,060,000 ၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈ သၼိတ်ႉတိတ်ႉၼႆႉၶႃႈ 16 ပႄး ၶမ်းတႅင်ၼေႃႈ ပေႃးႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈ 10,400,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,500,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်း တေၶၢႆလႆႈ 9,790,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,890,000 ၼႆဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ မီးတၢင်းသိူဝ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။